ၼႆႉ သဵၼ်ႈတၢင်းဢၼ်သူႇၶဝ်ႈဝဵင်းၼမ်ႉမူႇၶႃႈ။ ၼႆႉၶႃႈ ဝဵင်းၼမ်ႉမူႇၼႆႉၶႃႈၼႃႈ။ ႁဝ်းၶႃႈ တၢင်ႇဢဝ်ၽြႃး ဝဵင်းၸိုင်ႈထႆးသေ တႃႇတေၶဝ်ႈမိူဝ်း တူၺ်းတၢင်းၼႂ်းတီႈ ၵျွင်းသင်ႇၶႃႇလူင်ၼႆၶႃႈဢေႃႈ။ တၢင်းၶဝ်ႈဝဵင်းၼမ်ႉၸၢင်ၼႃႈၶႃႈ။ ပီႈၼွင်ႉၼမ်ႉၸၢင်ၼႃႈ။ ဢဝ် ပဵၼ်လႆႈ ၶဝ်ႈမႃးၼႆႉ ၶႅမ်ႉၼႃႈ။ ၶဝ်ႈမႃးၶႅမ်ႉၼႃႈ။ ပႆႇယၢမ်ႈမႃးယဝ်ႉ။ လူမ်းယၢင်းဝႆႉ ၽႃႇယုၶဝ်ႈ။ ပေႃးလူမ်းမႃးၼႆႉ ၸၢင်ႈၵႂႃႇ။ လူမ်းၶဝ်ႈမႃး ၼႃႈ လူမ်းၶဝ်ႈမႃး လူမ်းၶဝ်ႈမႃး ယၢင်ႇၼႆႉ ဢႃႈ လႃႈ လူမ်းမႃးၸႅင်ႈလႄႈ။ ဢေႃႈ လူမ်းပၼ်ႇၼႆႉ ၸဝ်ႈၶွင်ႁဵတ်းၶွင်ၶိုၼ်ႈ ၸဝ်ႈၶွင်ႁဵတ်းမႃးၼႃႇ။ ၶႃႈ ၼႆႉပဵၼ်ပီႈၼွင်ႉယၢဝ်းၶဝ်ၶႃႈၼေႃႈ လႆႈမႃးတွၼ်ႈႁပ်ႉၽြႃးသႅင်ၶဵဝ်ၼႆႉၶႃႈ တီႈၵျွင်းသၢမ်ၶႃၼႆႉ ၼႆႉၶႃႈၼေႃႈ ဝၢၼ်ႈသၢမ်ၶႃၼႆႉၶႃႈ ၼွင်ထီးၼႆႉၼေႃႈ ၼႆႉၵေႃႈ ၼႆႉဢွၼ်ၵၼ်မႃးတွၼ်ႈႁပ်ႉၼႆႉ ၵတ်းလီယဵၼ်ၸႂ်တႄႉတႄႉၼႆႉၶႃႈၼေႃႈ။ ၼႆႉၼႃႇ ၼႆႉၼႃႇ။ ၶႃႈ မိူဝ်ႈၼႆႉ ႁဝ်းၵေႃႈလႆႈမႃးႁွတ်ႈထိုင်ယဝ်ႉၶႃႈၼေႃႈ ၵျွင်းသၢမ်ၶႃၼႆႉ ၼႂ်းၵျွင်းဢၼ်ၶႃႈၶဝ်လႆႈၶၢမ်ႇမိူဝ်ႈလဵၵ်ႉၼႆႉၶႃႈၼေႃႈ။ ၵေႃႈ ၶၢဝ်းယၢမ်းမိူဝ်ႈလဵဝ်ၼႆႉ ႁဝ်းလႆႈမႃးႁွတ်ႈထိုင်ယဝ်ႉၼႆႉၶႃႈ။ လင်ဢိတ်း လႆႈယၢမ်းလဵဝ် ႁဝ်းၶႃႈၵေႃႈလႆႈပၢင်းၽြႃးပဵၼ်ၸဝ်ႈ တႃႇတေမႃးၵူပ်ႉၵၢႆႇဝႆႉတီႈ ၵျွင်းသၢမ်ၶႃလႄႈ ၵျွင်းၼမ်ႉမူဝ်ႁဝ်းၶႃႈၼႆႉၶႃႈၼေႃႈ။ ၵျွင်းသၢမ်ၶႃလႄႈ ၼမ်ႉမူဝ်ၼႆႉၼႆၵေႃႈ တင်ႈယူႇဝႆႉၼႂ်းၸႄႈဝဵင်းၼမ်ႉၸၢင်ၶႃႈ ၼႂ်းမိူင်းတႆးၶႃႈၼေႃႈ။ ဢၼ်ႁဝ်းၶႃႈၵေႃႈလႆႈမႃးထိုင်မိူဝ်ႈၼႆႉၵေႃႈ လႆႈမႃးႁၼ်ပီႈၼွင်ႉတၵႃႇႁဝ်းၶဝ် လႆႈမႃးႁပ်ႉတွၼ်ႈ ၵေႃႈပဵၼ်ဢၼ်မီးတၢင်းသိူဝ်းၸႂ်တႄႉတႄႉ။ လွင်ႈတၢင်းဢၼ်တီႈႁဝ်းမႃးယၢပ်ႇၽိုတ်ႇၸိူင်ႉၼၼ်ၵေႃႈ ပေႃးဝႃႈမႃးႁၼ်ပီႈၼွင်ႉတၵႃႇႁဝ်း မႃးႁပ်ႉတွၼ်ႈၸိူင်ႉၼႆၵေႃႈ ႁဝ်းၶႃႈ လွင်ႈတၢင်းတုၵ်ႉၶ လွင်ႈတၢင်းၶိူဝ်းၼၼ်ႉ ႁဝ်းၶႃႈၵေႃႈႁၢႆလူင်းၵၼ်ၼႆၶႃႈၼေႃႈ။ ၼႆႉၵေႃႈပဵၼ်ဝၢၼ်ႈႁဝ်းၶႃႈ ယူႇတီႈဝၢၼ်ႈၼႆၶႃႈ။ ၶႃႈ။ မိူဝ်ႈလဵဝ်ႁဝ်းၶႃႈၵေႃႈ မီးၼႆႉၵွၼ်ႇၶႃႈၼေႃႈ။ သင်ၸိူဝ်ႉမီးလွင်ႈတၢင်းသင်ၵေႃႈ မႃးလၢတ်ႈၼႄပီႈၼွင်ႉၶဝ်ထႅင်ႈၵမ်းၼိုင်ႈၶႃႈ။ ဢေႃႈၶႃႈ ယိၼ်းၸူမ်းၶႃႈ။ ၼႂ်းသုၼ်ႇတူဝ်ႁဝ်းၶႃႈၵေႃႈ မိူဝ်ႈ 10 ပီပူၼ်ႉမႃး ဢၼ်ႁဝ်းၶႃႈယၢမ်ႈၶၢမ်ႇတီႈၼႆႈ ယၢမ်ႈၶၢမ်ႇတီႈၼႆႈ ႁဝ်းၶႃႈႁပ်ႉပဵၼ်ပၢၼ်လဵဝ်ၵၼ်တင်းၵေႃႉ ႁဝ်းၶႃႈ ယႃႇပေပဵၼ်ၸဝ်ႈလဵဝ် ၵေႃႈ ပဵၼ်လွင်ႈဢဝ်မိုဝ်းၵၼ်ၶႃႈ။ ပဵၼ်သၢၵ်ႈၵူႈလဵဝ်ၵၼ်။ ဢေႃႈ တွၼ်ႈၼၼ်ႉ ပဵၼ်ပီႈၼွင်ႉတႆးဝၢၼ်ႈ ပဵၼ်ပၵ်းတီႈ ၼႆႉၶႃႈ ပဵၼ်လွင်ႈသိုဝ်ႈ ဢေႃႈ ႁဝ်းၶႃႈယူႇၸွမ်းၵၼ်ယဝ်ႉၵေႃႈ လႆႈ 2 ပီပၢႆ ႁဝ်းၶႃႈၵေႃႈ သိုဝ်ႉၵၼ်တၢင်းၼႂ်း ဢေႃႈ ၶႃႈယူႇတၢင်းၼႂ်း လႆႈၸွမ်းၽိတ်း ပဵၼ်မႃး 15 16 ပီ ယဝ်ႉၵေႃႈ မႃးႁဝ်းၶႃႈ မိူဝ်ႈႁွတ်ႈထိုင် ယွၼ်းၶႃႈႁဝ်း ဢေႃႈ ဢေႃႈ သၢမ်ပၼ်ၵွၵ်ႇၼၼ်ႉ ႁႃး သၢမ်ပၼ်ၵွၵ်ႇၼၼ်ႉ ၵွၵ်ႇၶႃႈဢိတ်း လွင်ႈႁၢင်ႈ ပဵၼ်ၼေႃႈ ၼၼ်ႉၼႃႇ ၵွၵ်ႇ ၸွမ်းယူႇ။ ယင်း ယင်း ယင်း။ ၵၼ်ၼႃႇ ၼိုင်ႈ သွင်။ ၶႃႈ လႆႈပဵၼ်တၵႃႇၶႃႈၼႆႉၶႃႈ တီႈဝၢၼ်ႈၵျွင်းၼႆႉၼေႃႈ။ นี่นะครับ นี่ก็เป็นเจ้าวัดนะครับ วัดสามขานะครับ တၢၼ်းၵျွင်းလႄႈ ၵျွင်းၾင်းၽြႃးၼႆႉၶႃႈၼေႃႈ၊ တီႈဝတ်ႉသၢမ်ၶႃ ဢိူင်ႇၼွင်ႁီးၼႆႉ တီႈဝဵင်းၼမ်ႉၸၢင်ၼႆႉၶႃႈ။ တီႈတွၼ်ႈလူင်လႅမ်ၼႆႉၼေႃႈ ဢၼ်ႁဝ်းၶႃႈလႆႈၾင်းၽြႃးသေၼႆႉ တီႈၵျွင်းၼႆႉၵေႃႈ ပဵၼ်ပွႆး လူႇတၢၼ်း တႃႇတေႁဵတ်းၵျွင်းမႂ်ႇၼႆႉၶႃႈၼေႃႈ။ ပွႆးတေမႃးႁူမ်ႈၵၼ်သေၼႆႉ တေပဵၼ်ပွႆးၶိုၼ်းမႃး လႄႈၵေႃႈ တေပဵၼ်ၽွင်းပိူၼ်ႈလဵပ်ႈၼႆႉၼေႃႈ ႁဵတ်းၵျွင်း တႄႉ ပီႈၼွင်ႉတႆးလႄႈ တင်းပီႈၼွင်ႉယၢဝ်းၶဝ်ၼႆႉ မႃးၶဝ်ႈပၢင်ပွႆးၼႆႉ လဵပ်ႈၼေႃႈ။